နည်းယို မေမေမှာ၊ နည်းယို မေမေမှာ ၸွင်ႇမႂ်းမီးၼွင်ႉသၢဝ်ႁိုဝ်။ နည်း မႂ်းယို မီးၶႃႈၼေႃႈ။ မေမေ မေမေၼႆႉ ပွင်ႇဝႃႈ ၼွင်ႉသၢဝ်ၶႃႈၼေႃႈ။ နည်းယို မေမေမှာ ၸွင်ႇမႂ်းမီးၼွင်ႉသၢဝ်ႁိုဝ် ၼႆၶႃႈၼေႃႈ။ 没有 没有 我有一个姐姐။ 没有 我有一个姐姐 ဢမ်ႇမီး ၵဝ်မီး ပီႈၼၢင်းၵေႃႉၼိုင်ႈဢိူဝ်ႈ ၼႆၶႃႈၼေႃႈ။ 没有 ၼႆႉ ပွင်ႇဝႃႈ ဢမ်ႇမီးၶႃႈၼေႃႈ။ 我有一个姐姐 ၵဝ်မီးပီႈၼၢင်း ပီႈသၢဝ်ၵေႃႉၼိုင်ႈဢိူဝ်ႈ ၼႆၶႃႈၼေႃႈ။ 我 ၵဝ် 有 မီး 一个姐姐 ၼႆၵေႃႈ ပီႈသၢဝ်ၵေႃႉၼိုင်ႈၶႃႈၼေႃႈ။ 一个 ၼႆႉ ပွင်ႇဝႃႈ ၼိုင်ႈၵေႃႉၶႃႈၼေႃႈ။ 姐姐 ၼႆႉၵေႃႈ ပွင်ႇဝႃႈ ပီႈၼၢင်း ပီႈသၢဝ်ၼၼ်ႉၶႃႈၼေႃႈ။ 没有 我有一个姐姐 ဢမ်ႇမီး ၵဝ်မီးပီႈၼၢင်းၵေႃႉၼိုင်ႈဢိူဝ်ႈ ၵဝ်မီးပီႈသၢဝ်ၵေႃႉၼိုင်ႈဢိူဝ်ႈ ၼႆၶႃႈၼေႃႈ။ 你姐姐多大了？ 你姐姐多大了？ ပီႈၼၢင်းသူ ဢသၢၵ်ႈၵႃႈႁိုဝ် ၼႆၶႃႈၼေႃႈ။ 你 မႂ်း 姐姐 ၼႆႉ ပွင်ႇဝႃႈ ပီႈၼၢင်းၶႃႈၼေႃႈ။ 你姐姐 ၼႆႉၵေႃႈ ပီႈၼၢင်းသူ 多大了 ၼႆႉၵေႃႈ 多大 ၼႆႉ ပွင်ႇဝႃႈ 多大了 ၼႆႉၵေႃႈ ဢသၢၵ်ႈၵႃႈႁိုဝ်ယဝ်ႉ ၼႆၶႃႈၼေႃႈ။ 多大 ၼႆႉ ပွင်ႇဝႃႈ 多 ၼႆႉ ပွင်ႇဝႃႈ ၼမ် 大 ၼႆႉ ပွင်ႇဝႃႈ ယႂ်ႇ ၼႆၶႃႈၼေႃႈ။ 多大 ၼႆႉၵေႃႈ ပွင်ႇဝႃႈ ဢသၢၵ်ႈ ၼမ်ယႂ်ႇၵႃႈႁိုဝ်ယဝ်ႉၼႆ မၼ်းၶႂ်ႈဝႃႈ ဢသၢၵ်ႈၵႃႈႁိုဝ်ယဝ်ႉၼႆ ၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ သင်ဝႃႈ ဢသၢၵ်ႈမႂ်းမီးၵႃႈႁိုဝ်ၼႆ ႁဝ်းၶႂ်ႈထၢမ်ၸိူင်ႉၼၼ်ၵေႃႈလႆႈၶႃႈၼေႃႈ။ 你 တီႈ 姐姐 ၼႆႉၼႆၵေႃႈ ႁဝ်းဢဝ်ဢွၵ်ႇပႅတ်ႈႁႂ်ႈၶႃႈၼေႃႈ။ 你多大了 ၼႆ ၸိူင်ႉထၢမ်ၸိူင်ႉၼႆၵေႃႈ ဢသၢၵ်ႈမႂ်းမီးၵႃႈႁိုဝ်ၼႆ ပဵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ မၼ်းၸင်ႇၶိုၼ်းတွပ်ႇဝႃႈ 她24岁了。 她24岁了 မၼ်းၼၢင်းလႆႈ 24 ပီယဝ်ႉ ၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးၶိုၼ်း ႁဝ်းမႃးတူၺ်းၵမ်းတူၺ်းၶႃႈၼေႃႈ။ 她 မၼ်းၼၢင်း 24岁了 ၼႆၵေႃႈ ပွင်ႇဝႃႈ 24 ပီၶႃႈၼေႃႈ။ ပေႃးဝႃႈ 20 ၼႆ ပွင်ႇဝႃႈ 20 ၼႆ ပွင်ႇဝႃႈ 21 ၶႃႈၼေႃႈ။ 四 ၼႆၵေႃႈ သီႇ၊ 24 ၼႆၵေႃႈ 24 ၶႃႈၼေႃႈ။ 岁 ၼႆၵေႃႈ ပွင်ႇဝႃႈ ၶူပ်ႇ ၼၼ်ႉၵေႃႈ ပီၶႃႈၼေႃႈ။ မၼ်းၼၢင်းလႆႈ 24 ၶူပ်ႇယဝ်ႉ ၼႆၶႃႈၼေႃႈ။ ၶႃႈ ၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ မႃးတူၺ်းထႅင်ႈၵၼ်ၼႆၶႃႈၼေႃႈ။ 她现在做什么工作？ 她现在做什么工作？ မိူဝ်ႈလဵဝ် မၼ်းၼၢင်းႁဵတ်းၵၢၼ်သင် ၼႆၶႃႈၼေႃႈ။ 她 မၼ်းၼၢင်း 现在 ပွင်ႇဝႃႈ မိူဝ်ႈလဵဝ်ၶႃႈၼေႃႈ။ 做 ၼႆႉႁဵတ်း 什么工作 ၼႆၵေႃႈ ၵၢၼ်ဢီႈသင်ၶႃႈၼေႃႈ။ 什么 ၼႆႉ ပွင်ႇဝႃႈ ဢီႈသင် 工作 ၼႆႉ ပွင်ႇဝႃႈ ၵၢၼ် 什么工作 ၼႆၵေႃႈ ၵၢၼ်ဢီႈသင် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းတၢင်းၼႃႈၼႆၶႃႈၼေႃႈ။ 她是一名老师。 她是一名老师 မၼ်းၼၢင်းပဵၼ်ၶူးသွၼ်ၵေႃႉၼိုင်ႈ ၼႆၶႃႈၼေႃႈ။ 她 မၼ်းၼၢင်း 是 ပဵၼ်ၶႃႈၼေႃႈ။ 一名老师 ၼႆၵေႃႈ ၶူးသွၼ်ၵေႃႉၼိုင်ႈၶႃႈၼေႃႈ။ 一名 ၼႆႉ ပွင်ႇဝႃႈ ၵေႃႉၼိုင်ႈ 老师 ၼႆႉ ပွင်ႇဝႃႈ ၶူးသွၼ်ၶႃႈၼေႃႈ။ 一名老师 ၼႆၵေႃႈ ပွင်ႇဝႃႈ ပဵၼ်ၶူးသွၼ်ၵေႃႉၼိုင်ႈ ၼႆၶႃႈၼေႃႈ။ 她叫什么？ 她教什么学科？ 她教什么学科？ မၼ်းၼၢင်းသွၼ်ဝိၶျႃးဢီႈသင် ၼႆၶႃႈၼေႃႈ။ 她 ပွင်ႇဝႃႈ မၼ်းၼၢင်း 教 ၼႆႉ ပွင်ႇဝႃႈ သွၼ်ၶႃႈၼေႃႈ။ ဢေႃႈ ၼႆႉမၼ်းၽိတ်းဢိတ်းၶႃႈၼေႃႈ။ ၵမ်းၶူးတေၶိုၼ်းမႄးၶိုၼ်းၶႃႈၼေႃႈ။ ဢေႃႈၶႃႈ မၼ်းလႆႈပဵၼ်တူဝ်ၼႆႉၶႃႈၼေႃႈ။ 她教什么学科？ မၼ်းၼၢင်းသွၼ်ဝိၶျႃးဢီႈသင် ၼႆၶႃႈၼေႃႈ။ 她 မၼ်းၼၢင်း 教 ၼႆႉ ပွင်ႇဝႃႈ သွၼ်ၶႃႈၼေႃႈ။ 什么 ၼႆၵေႃႈ ဢီႈသင် 学科 ၼႆႉ ပွင်ႇဝႃႈ ဝိၶျႃးဢေႇၶႃႈၼေႃႈ။ ဝိၶျႃးၼၼ်ႉယဝ်ႉၶႃႈၼေႃႈ။ ၽႃႇသႃႇၼၼ်ႉၶႃႈယဝ်ႉၼေႃႈ။ မၼ်းၼၢင်းသွၼ်ၽႃႇသႃႇဢီႈသင် ၼႆၶႃႈၼေႃႈ။ 她教英语。 她教英语 မၼ်းၼၢင်းသွၼ်ၵႂၢမ်းဢင်းၵိတ်ႉ ၼႆၶႃႈၼေႃႈ။ 她 မၼ်းၼၢင်း 教 ၼႆႉ ပွင်ႇဝႃႈ သွၼ် 英语 英语 ပွင်ႇဝႃႈ ၵႂၢမ်းဢင်းၵိတ်ႉၶႃႈၼေႃႈ။ 她教英语 ၼႆၵေႃႈ မၼ်းၼၢင်းသွၼ်ၵႂၢမ်းဢင်းၵိတ်ႉ ၼႆၶႃႈၼေႃႈ။ 在哪 在哪 ယူႇတီႈလႂ် ၼႆၶႃႈၼေႃႈ။ မၼ်းၶႂ်ႈပွင်ႇဝႃႈၸိူင်ႉၼႆၶႃႈၼေႃႈ။ မၼ်းၼၢင်းသွၼ်ယူႇတီႈလႂ်ၼႆ မၼ်းၶႂ်ႈထၢမ်ၸိူင်ႉၼႆၶႃႈၼေႃႈ။ 在哪 ယူႇတီႈလႂ် ၼႆၶႃႈၼေႃႈ။ ဢူဝ်ႇၶေႇ။ 在曼谷 在曼谷的一所大高中 ၼႆၶႃႈၼေႃႈ။ 在曼谷的一所高中 在曼谷的一所高中 ယူႇတီႈႁူင်းႁဵၼ်းၸၼ်ႉသုင်လင်ၼိုင်ႈ ၼႂ်းၵုင်းထဵပ်ႈ ၼႆၶႃႈၼေႃႈ။ 在 ၼႆႉ ပွင်ႇဝႃႈ ယူႇသဝ်းၶႃႈၼေႃႈ။ 曼谷 ၼႆႉ ပွင်ႇဝႃႈ ၵုင်းထဵပ်ႈၶႃႈၼေႃႈ။ 一所 ၼႆႉ ပွင်ႇဝႃႈ လင်ၼိုင်ႈၶႃႈၼေႃႈ။ 高中 ၼႆႉၵေႃႈ ပွင်ႇဝႃႈ ႁူင်းႁဵၼ်းၸၼ်ႉသုင်ၶႃႈၼေႃႈ။ 高中 ၼႆႉ ပွင်ႇဝႃႈ ၸႂ်ႈႁႃႉၶႃႈၼေႃႈ။ ႁူင်းႁဵၼ်းၸၼ်ႉသုင်ၶႃႈၼေႃႈ။ 高 ၼႆႉ ပွင်ႇဝႃႈ သုင်ၶႃႈၼေႃႈ။ ဢေႃႈၶႃႈ 高中 ၼႆႉၵေႃႈ ႁူင်းႁဵၼ်းၸၼ်ႉသုင် ၼႆၶႃႈၼေႃႈ။ မၼ်းၼၢင်း ယူႇတီႈႁူင်းႁဵၼ်းၸၼ်ႉသုင်လင်ၼိုင်ႈ ၼႂ်းၵုင်းထဵပ်ႈ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းထႅင်ႈၶႃႈၼေႃႈ။